ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ပိူင်ပဵၼ်ၼႂ်းဝၼ်းမိူဝ်ႈဝႃးၼႆႉၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ယွၼ်းႁႂ်ႈတဵၵ်းလၢႆႉ တဵၵ်းသျႄးပၼ် ၼႂ်းတွၼ်ႈလၢႆးၵၢၼ်ပႃးၶႃႈၼေႃႈ။ ပိူင်ပဵၼ်ၼႂ်းဝၼ်းမိူဝ်ႈဝႃးၼႆႉၶႃႈ ဝၼ်းထီႉ 27 မိူဝ်ႈဝႃးၼႆႉၶႃႈၼေႃႈ ၽွင်းၵူၼ်းမိူင်းဝဵင်းၼမ်ႉၶမ်း ၼႄၵၢင်ၸႂ်တေႃႇ SSPP SSA ၼၼ်ႉၶႃႈဢေႃႈ မီးၵူၼ်းဢဝ်မၢၵ်ႇၵႂႃႇပွႆႇလႄႈ ႁဵတ်းႁႂ်ႈမီးၵူၼ်းလူႉမၢတ်ႇၸဵပ်းတၢႆၼႆႉၶႃႈ။ မိူဝ်ႈဝႃးဝၼ်းထီႉ 28 ၶႃႈဢေႃႈ လိူၼ်ထူၼ်ႈ 6 ၶႃႈၼေႃႈ လိူၼ် 7 လွင်ႈ 4 ၶမ်ႈၼၼ်ႉၶႃႈ ယၢမ်းဝၢႆးဝၼ်းမွၵ်ႈ 2 မူင်းၼၼ်ႉၶႃႈဢေႃႈ ပေႃႈမႄႈၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်းၶႃႈ ဢဵၼ်ႁႅင်းၵူၼ်းၼပ်ႉႁဵင်ႁူမ်ႈၵၼ်ဢေႃႈ ၼႄၵၢင်ၸႂ်သၢၼ်ၶတ်း ႁႂ်ႈၸုမ်းသိုၵ်း SSPP SSA ထွၼ်တပ်ႉဢွၵ်ႇၼႂ်းထုင်ႉမၢဝ်းၼႆၼၼ်ႉၶႃႈဢေႃႈ။ လွင်ႈတၢင်းဢၼ်ပေႃႈမႄႈၵူၼ်းမိူင်းဢွၵ်ႇၼႄၵၢင်ၸႂ်သၢၼ်ၶတ်းတေႃႇၸုမ်းသိုၵ်း SSPP SSA ၵေႃႈ ၵွပ်ႈပိူဝ်ႈဝႃႈ ယွၼ်ႉၸုမ်းသိုၵ်း SSPP ၶႃႈၼေႃႈ တီႉၺွပ်းဢဝ်တူဝ်ၽူႈဢွၼ်ႁူဝ် ၸုမ်းၵူၼ်းၼုမ်ႇတႆး ဢၼ်ပဵၼ်လုင်းသၢင်ႇၶမ်းဢၢႆႈ ဢမ်ႇၼၼ်ၵေႃႈ ၸၢႆးသၢင်ႇၶမ်းဢၢႆႈၼၼ်ႉ ဢၼ်မီးဢႃႇယု 50 ပၢႆၼၼ်ႉၶႃႈၼေႃႈ ဢၼ်ပဵၼ်ၵူၼ်းဝၢၼ်ႈသွၼ်း တီႉၺွပ်းၵႂႃႇ ၸဵမ်မိူဝ်ႈၼႂ်းဝၼ်းထီႉ 31 လိူၼ်ထူၼ်ႈ 5 လိူၼ်မေႇ ပီ 2021 သေ လႆႈလူႉသဵင်ႈတၢႆၵႂႃႇ တီႈၼႂ်းမိုဝ်း ၼႂ်းၸုမ်းသိုၵ်း SSPP SSA ယဝ်ႉ ဝႃႈၼႆသေ ၵဵဝ်ႇလူၺ်ႈလွင်ႈၵၢၼ်တၢႆ လုင်းၸၢႆးသၢင်ႇၶမ်းဢၢႆႈၼႆႉ ဢမ်ႇမီးလွင်ႈၽဵင်ႇပဵင်းတြႃးသေဢိတ်းလႄႈ ပေႃႈမႄႈၵူၼ်းမိူင်းဝဵင်းၼမ်ႉၶမ်း ၸင်ႇႁူမ်ႈၵၼ်ၵႂႃႇၼႄၵၢင်ၸႂ်သၢၼ်ၶတ်းတေႃႇ SSPP SSA ႁႂ်ႈထွၼ်တပ်ႉဢွၵ်ႇၼႂ်းထုင်ႉမၢဝ်း ၵေႃႈၸွမ်းၼင်ႇၼႆ ႁဝ်းၶႃႈလႆႈႁၼ်ၵၼ် ၼႂ်းဝၼ်းမိူဝ်ႈဝႃးၼႆႉၶႃႈဢေႃႈ။ မိူဝ်ႈဝႃးၵေႃႈ ၵူႈၵေႃႉ ယုမ်ႇယမ်ဝႃႈတေႁၼ်ၵၼ်ၵႂႃႇယဝ်ႉၼႆၶႃႈၼေႃႈ။ ဢၼ်ဢွၵ်ႇမႃးၼႄၵၢင်ၸႂ် ယွၼ်းလွင်ႈၽဵင်ႇပဵင်းတြႃးႁႃႉ ဢမ်ႇၼၼ်ၵေႃႈ ႁႂ်ႈထွၼ်တပ်ႉဢွၵ်ႇၵႂႃႇတီႈတၢင်းထုင်ႉမၢဝ်းႁႃႉ ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ဢိင်ၼိူဝ်ပိူင်ပဵၼ် ဢၼ်တီႉၺွပ်းၸၢႆးသၢင်ႇၶမ်းဢၢႆႈၵႂႃႇၼၼ်ႉၵူၺ်းၼင်ႇၵဝ်ႇၶႃႈ။ လႆႈဝႃႈၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်ၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ၵူၺ်းၵႃႈဝႃႈ မၼ်းဢမ်ႇၵတ်းယဵၼ်ၶႃႈဢေႃႈ။ ၵူၼ်းၼႄၵၢင်ၸႂ်ၼႄလူၺ်ႈလၢႆးၵတ်းယဵၼ်သေတႃႉၵေႃႈ မိူဝ်ႈၽွင်းပေႃႈမႄႈၵူၼ်းမိူင်းၼႄၵၢင်ၸႂ် ၸမ်တေႁွတ်ႈထိုင်တီႈႁိမ်းၵၢတ်ႇလူင်ဝဵင်းၼမ်ႉၶမ်းၼၼ်ႉ မီးၵူၼ်းပႃးၵွင်ႈပွတ်း ယဝ်ႉၵေႃႈ မၢၵ်ႇပွမ်း ပွင်ႇဝႃႈ ၶိူင်ႈယိပ်းၵွင်ႈၵၢင်ႇ ၸေးမိုဝ်းၼၼ်ႉၶႃႈလႄႈ ၵႂႃႇပွႆႇမၢၵ်ႇသႂ်ႇႁိမ်းႁွမ်းၵူၼ်း ႁိမ်းႁွမ်းဢၼ်ပဵၼ်ပိုၼ်ႉတီႈပၢင်ၼႄၵၢင်ၸႂ်လႄႈ ႁဵတ်းႁႂ်ႈမီးၵူၼ်းမိူင်းလႆႈတိူဝ်ႉမၢတ်ႇၸဵပ်းသီႇၵေႃႉၶႃႈဢေႃႈ။ ပဵၼ်ၽူႈယိင်းတႃႇသွင်ၵေႃႉၶႃႈၼေႃႈ။ ပဵၼ်ၵူၼ်းဢၼ်တိုၵ်ႉၶၢႆၼမ်ႉၸဵမ်းဝၢၼ်တီႈၼႃႈၵၢတ်ႇ ထႅင်ႈသွင်ၵေႃႉသမ်ႉ ပဵၼ်ၵူၼ်းဢၼ်တိုၵ်ႉၶီႇလူတ်ႉၶိူင်ႈမႃးႁိမ်းၵျွင်းၽြႃးၵၢင်ဝဵင်းၼႆၶႃႈ။ ၼႂ်းၵူၼ်းမၢတ်ႇၸဵပ်းသီႇၵေႃႉၼၼ်ႉ တႃႇၵေႃႉၼိုင်ႈ ၸၢင်ႇမၢၵ်ႇတိူဝ်ႉၸပ်းၺႃးတီႈၶႃသေ မၢတ်ႇၸဵပ်းႁၢဝ်ႈႁႅင်းဝႆႉယူႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၶႅပ်းႁၢင်ႈမၢင်ဢၼ်တႄႉၵေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်လိူတ်ႈပဵၼ်ယၢင်ႁႅင်းၼႃႇ ဢလႃးလႄႈ တေဢဝ်မႃးၼႄၵၼ်ၵေႃႈ မၼ်းၵေႃႈတေဢမ်ႇပေႃးႁၢင်ႈလီၶႃႈၼေႃႈ။ ထႅင်ႈတွၼ်ႈၼိုင်ႈၵေႃႈ ၾဵတ်ႉသ်ပုၵ်ႉမၼ်းၵေႃႈ သမ်ႉတေပလွၵ်ႉပႅတ်ႈ ဢေႃႈၶႃႈ ပလွၵ်ႉ ဢမ်ႇႁႂ်ႈႁၼ်ႁၢင်ႈမၼ်းလႆႈၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ဢၼ်ၼၼ်ႉတႄႉၵေႃႈ ယုမ်ႇယမ်ဝႃႈ ၶႅပ်းႁၢင်ႈႁႃႉ သင်သင်ၸိူဝ်းၼႆႉတႄႉ ပီႈၼွင်ႉၶဝ်တေႁၼ်ၵၼ်ယဝ်ႉၼင်ႇၵဝ်ႇ ၼႂ်းဝၼ်းမိူဝ်ႈဝႃးၼႆႉ လွင်ႈဢၼ်တီႈမၢၵ်ႇတႅၵ်ႇ ၵူၼ်းဢၼ်ဢဝ်မၢၵ်ႇမႃး တေမႃးယႃႉပၢင်ၼႄၵၢင်ၸႂ်ႁႃႉ မီးယိူင်းဢၢၼ်းၸိူင်ႉႁိုဝ် ဢမ်ႇႁူႉလႄႈ ၵူၺ်းၵႃႈဝႃႈ ဢဝ်မၢၵ်ႇမႃးပွႆႇသႂ်ႇၸိူဝ်းၼႂ်းပိုၼ်ႉတီႈ ၵူၼ်းၼႄၵၢင်ၸႂ်ၼၼ်ႉၶႃႈၼေႃႈ။ ယုမ်ႇယမ်ဝႃႈ တေဢၢၼ်းမႃး ၶႂ်ႈယႃႉပၢင်ၼႄၵၢင်ၸႂ်ၶႃႈဢေႃႈ။ ၽၢႆႇၵူၼ်းဢၼ်မီးယိူင်းဢၢၼ်း ၶႂ်ႈယႃႉပၢင်ၼႄၵၢင်ၸႂ်သေ ဢဝ်မၢၵ်ႇပွမ်းၵႂႃႇပွႆႇၼၼ်ႉၵေႃႈ လႆႈလူႉတၢႆယွၼ်ႉမၢၵ်ႇဢၼ်ၶဝ်ဢဝ်ၵႂႃႇပွႆႇၼၼ်ႉၶိုၼ်းမိူၼ်ၵၼ်ၶႃႈ။ ဢေႃႈၶႃႈ။ ပေႃးဝႃႈဢၼ်တၢႆၵႂႃႇၼၼ်ႉတႄႉ ၵူၼ်းမိူင်းသီႇၵေႃႉၼႆႉ ဢမ်ႇတၢႆ၊ ၵူၺ်းၵႃႈဝႃႈ မၢတ်ႇၸဵပ်းႁၢဝ်ႈႁႅင်းတႃႇၼိုင်ႈၵေႃႉၶႃႈၼႃႇ မိူဝ်ႈလဵဝ်ၼႆႉ။ ဢေႃႈၶႃႈ။ မၢတ်ႇၸဵပ်းႁၢဝ်ႈႁႅင်းၼႃႇၶႃႈ။ ၵူၺ်းၵႃႈဝႃႈ ၵူၼ်းဢၼ်ဢဝ် ၸုမ်းဢၼ်ဢဝ်မၢၵ်ႇမႃးပွႆႇ မီးယိူင်းဢၢၼ်းဢဝ်မၢၵ်ႇမႃးပွႆႇသႂ်ႇၵူၼ်းၼႄၵၢင်ၸႂ် ၼင်ႇႁိုဝ်ပၢင်ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ် ပေႃးတေဢမ်ႇၵတ်းယဵၼ်ၵႂႃႇၼၼ်ႉၵေႃႈ သမ်ႉလႆႈၶိုၼ်းတၢႆယွၼ်ႉမၢၵ်ႇဢၼ်ၸဝ်ႈၵဝ်ႇဢဝ်မႃးၼၼ်ႉၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝႃး ပီႈၼွင်ႉၶဝ်လႆႈႁၼ်ၵၼ်ၵႂႃႇထႅင်ႈယဝ်ႉမိူၼ်ၵၼ်ၼင်ႇၵဝ်ႇၶႃႈၼေႃႈ။ ဢေႃႈၶႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မီးၵူၼ်းလူႉတၢႆသွင်ၵေႃႉၼႆၶႃႈ ပဵၼ်ၵူၼ်းဢၼ်ၶီႇလူတ်ႉၶိူင်ႈသေမႃးပွႆႇမၢၵ်ႇ မၢၵ်ႇဢၼ်မီးတီႈၶဝ်ၼၼ်ႉ တႅၵ်ႇၵႂႃႇဢွၼ်တၢင်းပႅတ်ႈၼႆၶႃႈဢေႃႈ။ တီႈႁိမ်းၶၢပ်ႈတူဝ်တၢႆၶဝ်ၼၼ်ႉ လႆႈႁၼ်မီးၵွင်ႈပွတ်းၼိုင်ႈလဝ်းလႄႈ မၢၵ်ႇပွမ်းထႅင်ႈသီႇလုၵ်ႈၼႆၶႃႈ။ ပဵၼ်မၢၵ်ႇပွမ်း မၢၵ်ႇပွမ်း ဢၼ်ဢမ်ႇပႆႇတႅၵ်ႇမၼ်း ဢမ်ႇပႆႇတႅၵ်ႇမၼ်းၶႃႈၼႃႇ။ ဢေႃႈၶႃႈ။ ႁိမ်းၶၢပ်ႈတူဝ်ၶဝ်ၼၼ်ႉ မီးမၢၵ်ႇပွမ်းသီႇလုၵ်ႈၶႃႈၼေႃႈ။ ယဝ်ႉၵေႃႈ ပဵၼ်ၸုမ်းလႂ်တႄႉတႄႉ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈဢမ်ႇပႆႇလႆႈႁပ်ႉႁူႉၸွမ်း ဢၼ်ဢဝ်မႃး ဢဝ်ဢမ်ႇမၢၵ်ႇမႃးပွႆႇၼႆႉၶႃႈၼႃႇ။ ဢေႃႈၶႃႈ။ ၵူၺ်းမိူဝ်ႈဝႃးတႄႉ ႁဝ်းၶႃႈၵေႃႈလႆႈႁၼ်ၵၼ်ယူႇ ၸွမ်းၶႅပ်းႁၢင်ႈၸိူဝ်းၼႆႉၵေႃႈ ၵူၼ်းတႄႉ ယုမ်ႇယမ်ဝႃႈ တိုၼ်းပဵၼ်ၵူၼ်းတႆးဢေႃႈ။ ၶဝ်ဝႃႈ တၢင်ႇၶိူဝ်းတေသၵ်းၶႅၼ်လၢႆး ၶဝ်ႁွင်ႉသင် ၶႅၼ်လၢႆး သၵ်းၶႅၼ်လၢႆး ႁဝ်းၶႃႈ ၸိူင်ႉတႆးႁဝ်းၶႃႈ ၵႆႉသၵ်းၵၼ် သူင်ႇသၵ်းၵၼ် ၼၼ်ႉတႄႉၵေႃႈ တေမီး တၢင်ႇၶိူဝ်းမႃးသၵ်းၼင်ႇၵဝ်ႇ။ ပဵၼ်လၢႆးတႆးၶႃႈၼေႃႈ။ ပဵၼ်လၢႆးတႆးၶႃႈ။ ဢၼ်ၼၼ်ႉတႄႉ ဝူၼ်ႉဝႃႈ ဢမ်ႇပႆႇႁူႉၸုမ်းမၼ်းတႅၵ်ႇလႅင်းၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢမ်ႇႁူႉဝႃႈပဵၼ်ၸုမ်းလႂ် ၵူၺ်းၵႃႈဝႃႈ ႁူႉဝႃႈပဵၼ်ၵူၼ်းတႆးႁဝ်းၼႃႇ ၵေႃႉၼႆႉၼႃႇ။ ယွၼ်ႉပိူဝ်ႈဝႃႈ ၶႅၼ်လၢႆးၵေႃႈ တိုၼ်းသၵ်းဝႆႉယူႇ မၼ်းၵေႃႈ ဝူၼ်ႉဝႃႈ ဢမ်ႇၸႂ်ႈဝႃႈ ၶႄႇၵလႃးၶဝ် တေမႃးသၵ်းလၢႆးတႆးၸိူင်ႉၼႆ ၼင်ႇၵဝ်ႇယူႇၶႃႈယဝ်ႉၼေႃႈ။ ၵမ်ႈၽွင်ႈတႄႉ လၢမ်းၶၢတ်ႈ ဢွၼ်ၵၼ်လမ်းၶၢတ်ႈဝႃႈ ပဵၼ်ၸုမ်းသိုၵ်း SSPP/SSA ဝႃႈၼႆၶႃႈဢေႃႈ။ ဢၼ်ၼၼ်ႉပဵၼ်လွင်ႈလမ်းၶၢတ်ႈဢေႃႈၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈဝႃႈ ၽႂ်သမ်ႉ ဢမ်ႇတၢင်ႇဢဝ်သၢၵ်ႈသေႇ လၵ်းထၢၼ်တီႈလႂ်မႃးၼႄလႆႈၼင်ႇၵဝ်ႇၶႃႈ။ ဢေႃႈၶႃႈ လမ်းၶၢတ်ႈၵူၺ်းၶႃႈၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁၢႆႉၼၼ်ႉၵေႃႈ ဢမ်ႇလႆႈၼုင်ႈၶူဝ်းၸုမ်းသိုၵ်းလႂ်ၶႃႈၼေႃႈ၊ ပဵၼ်ၼုင်ႈၶူဝ်းၵူၼ်းမိူင်းလၢႆလၢႆၵူၺ်းၼႆၶႃႈ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ၵွင်ႈပွတ်းလႄႈ မၢၵ်ႇပွမ်းသီႇလုၵ်ႈ ဢၼ်မီးတီႈ ၶၢပ်ႇတူဝ်တၢႆၵူၼ်းသွင်ၵေႃႉ ဢၼ်မႃးပွႆႇမၢၵ်ႇၼၼ်ႉတႄႉ ၽၢႆႇသိုၵ်းမၢၼ်ႈၶဝ် ၵူတ်ႇထတ်းသေ ၵဵပ်းသိမ်းၵႂႃႇယဝ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ။ ဝၢႆးသေ ပဵၼ်လွင်ႈၽေး ဢၼ်ပွႆႇမၢၵ်ႇသႂ်ႇၵၼ်ယဝ်ႉၵေႃႈ ဢၼ်ၵူၼ်းဢၼ်တင်ႈၸႂ်မႃးပွႆႇမၢၵ်ႇၵေႃႈ လႆႈလူႉတၢႆၵႂႃႇ သိုၵ်းမၢၼ်ႈၶဝ်ၵေႃႈ ႁဵတ်းၵေႃႉမႃးၵူတ်ႇထတ်းသေ ၵေႃႈဢဝ်ၵႂႃႇၶႃႈ။ ယဝ်ႉၵေႃႈ ယင်းလႆႈႁၼ်ၶၢဝ်ႇ မျႃႉဝတီၶဝ် ယင်းဢွၵ်ႇၶၢဝ်ႇယူႇၼႃႇ ဝႃႈမိူဝ်ႈဝႃးၼႆႉ ဝႃႈပဵၼ်ၸုမ်းလႂ် ႁဵတ်းၵေႃႉမႃးပွႆႇမၢၵ်ႇႁႃႉ သင်ၸိူင်ႉၼႆၵေႃႈ ယုမ်ႇယမ်ဝႃႈ ၵူၼ်းမိူင်းႁဝ်းၶႃႈ တေႁၼ်ၵၼ်ၵႂႃႇၵမ်ႈၽွင်ႈယဝ်ႉၼင်ႇၵဝ်ႇၶႃႈ။ မၢၵ်ႇပွမ်းဢၼ်မႃးပွႆႇသႂ်ႇၵူၼ်းမိူင်းသေ ယႃႉပၢင်ၼႄ မီးယိူင်းဢၢၼ်းယႃႉပၢင်ၼႄၵၢင်ၸႂ်ၼႆႉ ၵမ်ႈၽွင်ႈၵေႃႈလၢတ်ႈဝႃႈ ပဵၼ်မဵဝ်းမၢၵ်ႇတိုတ်ႉသၢႆၼႆၶႃႈဢေႃႈ။ ၵမ်ႈၽွင်ႈၵေႃႈႁွင်ႉဝႃႈ မၢၵ်ႇတွတ်ႉဢွႆႈၼႆၶႃႈဢေႃႈ။ ဢေႃႈၶႃႈ။ မၢၵ်ႇသႅၼ်းၸိူင်ႉၼႆၼႆႉ ပဵၼ်မၢၵ်ႇဢၼ်ပဵၼ်တၢင်းၵမ်ႈၼမ် ပဵၼ်ၸုမ်းဢူၺ်းလီပွတ်းႁွင်ႇၶဝ်ၸႂ်ႉၵၼ်ဝႃႈၼႆၶႃႈ။ ပဵၼ်ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ်ၸႂ်ႉတိုဝ်းၵၼ်ၵမ်ႈၼမ်ၼႆၶႃႈဢေႃႈ။ သႅၼ်းမၢၵ်ႇမဵဝ်းၼႆႉၼႆၶႃႈ။ ပဵၼ်မၢၵ်ႇဢၼ်တိုတ်ႉသၢႆ။ ဢေႃႈၶႃႈ။ ၼၼ်ႉၶႃႈ ၵေႃႈပဵၼ်ဢၼ်ၸမ်လီၸွမ်းမိူၼ်ၵၼ်။ ယွၼ်ႉပိူဝ်ႈဝႃႈ ၵူၼ်းမိူင်းၵေႃႈ တုၵ်းယွၼ်းၶႂ်ႈလႆႈလွင်ႈၽဵင်ႇပဵင်း လွင်ႈၽဵင်ႇပဵင်းတြႃးၵူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ပႃးၶိူင်ႈယိပ်းၵွင်ႈၵၢင်ႇသင်သေ ၵႂႃႇၼႄၵၢင်ၸႂ်တေႃႇၽႂ်။ ၵူၺ်းၵႃႈဝႃႈ ယင်းတိုၵ်ႉမီးလွင်ႈဢၼ်ဢမ်ႇၶႂ်ႈႁႂ်ႈမၼ်းငမ်းယဵၼ် ဢမ်ႇၶႂ်ႈႁႂ်ႈမၼ်းၵတ်းယဵၼ် ယိူင်းဢၢၼ်းၶႂ်ႈၵႂႃႇဢဝ်ၶႃႈသၢႆၸႂ်ၵူၼ်းမိူင်းၶႃႈ။ ပႃးၶိူင်ႈယိပ်းၵွင်ႈၵၢင်ႇမႃးသေၵေႃႈ ၵႂႃႇပွႆႇမၢၵ်ႇသႂ်ႇၸိူင်ႉၼႆ ႁဝ်းၶႃႈ ပဵၼ်ဢၼ်ၸမ်လီၸွမ်းတႄႉတႄႉၶႃႈ။ ယဝ်ႉၵေႃႈ မီးၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် လႆႈမၢတ်ႇၸဵပ်းၸွမ်းထႅင်ႈလၢႆလၢႆၵေႃႉၶႃႈၼေႃႈ။